ၶေႃႈၵႂၢမ်း မေႃးရိပႃး မႃႇသႃႇလီႇ Live every moment ယူႇၸွမ်းၶၢဝ်းယၢမ်းမိူဝ်ႈလဵဝ်ၼမ်ၼမ်။ If you think life is hard, think again. သင်ၸိူဝ်ႉဝႃႈ သူဝူၼ်ႉဝႃႈ ၸၢတ်ႈပၢၼ်သူၼၼ်ႉ မၼ်းတုၵ်ႉၶယၢပ်ႇၽိုတ်ႇၼႃႇသေ ယွမ်းသုမ်းမၼ်းပႅတ်ႈ ပေႃးၼႆၸိုင် ယွၼ်ႉပိူဝ်ႈသူဝူၼ်ႉဝႃႈ ၸၢတ်ႈပၢၼ်သူၼၼ်ႉ မၼ်းဢမ်ႇၽဵင်ႇပဵင်း ဢမ်ႇၸွမ်းတြႃး ႁႂ်ႈၶိုၼ်းမႄးဝူၼ်ႉမႂ်ႇထႅင်ႈၵမ်းၼိုင်ႈ။ ၵဝ်ၶႃႈတႄႇၼႃႈႁိူၼ်းမိူဝ်ႈဢသၢၵ်ႈလႆႈ 18၊ ၵဝ်ၶႃႈၵိူတ်ႇၼႂ်းၼႃႈႁိူၼ်း ၵူၼ်းဢၼ်ၼပ်ႉယမ် ၽိင်ႈငႄႈၽိင်ႈထုင်း ၶဵင်ႈၶႅင်တႄႉတႄႉ။ ႁဝ်းပဵၼ်လုၵ်ႈသၢဝ်တီႈဢၼ်လီ ဢၼ်ဢမ်ႇယၢမ်ႈလၢတ်ႈၶေႃႈၵႂၢမ်းဝႃႈဢမ်ႇ ၼႆတေႃႇပေႃႈမႄႈသေပွၵ်ႈ။ ပေႃႈၵဝ်ၶႃႈ ၶႂ်ႈႁႂ်ႈၵဝ်ၶႃႈတႄႇၼႃႈႁိူၼ်း လႄႈ ၵဝ်ၶႃႈလၢတ်ႈဝႃႈ သင်ၸိူဝ်ႉဝႃႈမၼ်းႁဵတ်းႁႂ်ႈသူၸဝ်ႈမီးတၢင်းသိူဝ်းၸႂ် ၵဝ်ၶႃႈတေတႄႇ။ တီႈတႄႉမၼ်း မၼ်းဢမ်ႇယၢမ်ႈပဵၼ်ၼႃႈႁိူၼ်း ဢၼ်မီးတၢင်းသိူဝ်းၸႂ်သေပွၵ်ႈ။ ဝၢႆးသေတႄႇၼႃႈႁိူၼ်းလႆႈ 2 ပီ မိူဝ်ႈ 9 ပီပူၼ်ႉမႃးၼၼ်ႉ ၶႃႈလႆႈပဵၼ်ၽေးၵိုင်ႉၵၢင်ႉ ယွၼ်ႉပိူဝ်ႈၽူဝ်ၵဝ်ၶႃႈၼွၼ်းလပ်းသေ ၵႃးလႆႈတူၵ်းလူင်းၵႂႃႇတီႈၼႂ်းႁွင်ႈ။ မၼ်းၸၢႆးတႄႉ ၶတ်းၸႂ်ၸွႆႈတူဝ်ၸဝ်ႈၵဝ်ႇမၼ်းဢွၵ်ႇမႃးႁင်းၵူၺ်း။ ၵဝ်ယိၼ်းၸူမ်းၸွမ်းမၼ်းယူႇ ၵူၺ်းၵႃႈ ၵဝ်ၶႃႈတႄႉ တိုၵ်ႉမီးယူႇတီႈၼႂ်းၵႃး လႄႈ ၵဝ်ၶႃႈလႆႈၸဵပ်းတင်းၼမ် ၶႅၼ်ၽၢႆႇၶႂႃလႆႈႁၵ်း ၶေႃးမိုဝ်းၵေႃႈႁၵ်း လုပ်ႇႁူဝ်ဝႃႇလႄႈ လုပ်ႇၶေႃးၵေႃႈလႆႈႁၵ်း လုပ်ႇၶီႈၶၢင်ႈၵမ်ႈၽွင်ႈလႆႈႁၵ်းၸတ်း။ မိူဝ်ႈလုပ်ႇၶီႈၶၢင်ႈလႆႈႁၵ်း တပ်းလႄႈတင်းႁူဝ်ၸႂ်ၵေႃႈ ၸဵပ်းၵႅၼ်ႇမႃးၸွမ်း လႄႈ လွင်ႈၸဵပ်းပႅၼ်ႇၸိူဝ်းၼၼ်ႉ လႆႈလႅၵ်ႈလၢႆႈၸၢတ်ႈပၢၼ်ၵဝ်ၶႃႈတင်းမူတ်း။ လုပ်ႇသၼ်လင်ၵဝ်ၶႃႈသၢမ်သိၵ်ႈ လႆႈႁၵ်းလႄႈ ၸဵပ်းႁႅင်းၼႃႇၼႃႇ။ မိူဝ်ႈၽွင်းၵူၼ်းၸွႆႈၵဝ်ၶႃႈဢွၵ်ႇမႃးတီႈၼႂ်းၵႃးၼၼ်ႉ လုပ်ႇသၼ်လင်ၵဝ်ၶႃႈလႆႈႁၵ်းၵႂႃႇ လႄႈ ဝၢႆးသေၼၼ်ႉ ၵဝ်ၶႃႈလႆႈယႃတူဝ် ယူႇတီႈႁူင်းယႃၼၼ်ႉ 2 လိူၼ်ပၢႆၶိုင်ႈ လႄႈ ၼၼ်ႉပဵၼ်လွင်ႈဢၼ်လီၵူဝ်တႄႉတႄႉ တွၼ်ႈတႃႇၵဝ်ၶႃႈ။ ၵဝ်ၶႃႈၼႆႉ မိူၼ်တင်းၵူၼ်းဢၼ်ႁွင်ႉဝႃႈ ႁၢမ်းတၢင်းမုင်ႈမွင်း ဢမ်ႇမီးတၢင်းမုင်ႈမွင်းၼႆၵေႃႈ ဝႃႈလႆႈယဝ်ႉ။ ဝၼ်းၼိုင်ႈ တွၵ်ႇတႃႇမႃးၸူးၵဝ်ၶႃႈ မၼ်းၸၢႆးလၢတ်ႈဝႃႈ ၵဝ်လႆႈငိၼ်းဝႃႈ သူၶႂ်ႈပဵၼ်ၵူၼ်းၸၼ်ႁၢင်ႈ ၵူၺ်းၵႃႈ သူလႆႈသုတ်းတီႈၸၢတ်ႈပၢၼ် ဢၼ်ပဵၼ်မႄႈၸဝ်ႈႁိူၼ်းၼႆႉယဝ်ႉ။ လႄႈ ၵဝ်မီးၶၢဝ်ႇဢၼ်လီၸႂ်လဵၵ်ႉမွင်ၸႂ် တွၼ်ႈတႃႇသူ။ သူတေဢမ်ႇၸၢင်ႈၸၼ်ႁၢင်ႈလႆႈထႅင်ႈယဝ်ႉ။ လႄႈ ထႅင်ႈဝၼ်းၼိုင်ႈ တွၵ်ႇတႃႇၵေႃႈမႃးၸူးၶႃႈမိူၼ်ၵဝ်ႇ လႄႈ လၢတ်ႈဝႃႈ လုပ်ႇသၼ်လင်သူ လႆႈၸဵပ်းႁႅင်းၼႃႇလႄႈ သူတေဢမ်ႇၸၢင်ႈပႆလႆႈယဝ်ႉ။ ၵဝ်ၶႃႈလႆႈႁၢႆၸႂ်ၶဝ်ႈလိုၵ်ႉလိုၵ်ႉသေလႄႈ လၢတ်ႈဝႃႈ ၸႂ်ႈႁႃႉၼႆ။ ထႅင်ႈဝၼ်းၼိုင်ႈၵေႃႈ တွၵ်ႇတႃႇၵေႃႈမႃးၸူးၵဝ်ၶႃႈထႅင်ႈသေ လၢတ်ႈဝႃႈ ယွၼ်ႉပိူဝ်ႈလုပ်ႇသၼ်လင် လႆႈႁပ်ႉတၢင်းၸဵပ်းသႅပ်ႇႁႅင်းၼႃႇလႄႈ လႆႈဢဝ်လဵၵ်းႁတ်ႉၸွႆႈလုပ်ႇ တွၼ်ႈတႃႇႁႂ်ႈလုပ်ႇၼၼ်ႉပေႃးၶႅင်ႁႅင်းမႃး လႄႈ သူတေဢမ်ႇၸၢင်ႈပဵၼ်မႄႈၵူၼ်းလႆႈထႅင်ႈယဝ်ႉၼႆ။ ၼႂ်းဝၼ်းၼၼ်ႉ ၵဝ်ၶႃႈၸႂ်လဵၵ်ႉတႄႉတႄႉ ၵဝ်ၶႃႈတိုၵ်ႉတွင်းလႆႈယူႇ။ ၵဝ်ၶႃႈယၢမ်ႈထၢမ်မႄႈၵဝ်ၶႃႈ လႄႈ ပဵၼ်ၵဝ်ၶႃႈ လႄႈ ၼၼ်ႉပဵၼ်သဵၼ်ႈတၢင်းတီႈဢၼ်ၵဝ်ၶႃႈတေသႃႉထၢမ်ၶေႃႈထၢမ် ယွၼ်ႉသင်လႄႈ ၵဝ်ၶႃႈတိုၵ်ႉမီးသၢႆၸႂ်ယူႇ။ ၵဝ်ၶႃႈထၢမ်တူဝ်ၸဝ်ႈၵဝ်ႇ။ ဝၢႆးၼၼ်ႉ မႄႈၵဝ်ၶႃႈလၢတ်ႈဝႃႈ ၼႆႉပဵၼ်လွင်ႈလဵၵ်ႉတႃႇၽြႃးပဵၼ်ၸဝ်ႈ လႄႈ မီးမၼ်းၸဝ်ႈၵူၺ်း ဢၼ်တေႁူႉဝႃႈ တေလႆႈႁဵတ်းၸိူင်ႉႁိုဝ် ယွၼ်ႉမၼ်းၸဝ်ႈမီးၽႅၼ်ၵၢၼ်တႃႇတေႁပ်ႉႁွင်းဢဝ်ယူႇ။ ၵူၺ်းၵႃႈ ၵဝ်ဢမ်ႇႁူႉဝႃႈ ၽႅၼ်ၵၢၼ်ၼၼ်ႉပဵၼ်သင် လႄႈ ၵဝ်ၶႃႈၵေႃႈ ၸင်ႇလႆႈတႅပ်းတတ်းၸႂ်ၵဝ်ၶႃႈဝႃႈ ၵဝ်တေတေႃႇသူႈလွင်ႈၵူဝ်ႁႄၸိူဝ်းၼႆႉပႅတ်ႈတင်းမူတ်း လႄႈ ၵဝ်ၶႃႈတႅမ်ႈမၼ်းလူင်းၼႂ်းပပ်ႉ ၼူတ်ႉပုၵ်ႉၵဝ်ၶႃႈဢၼ်ၼိုင်ႈသေ ၶေႃႈၵႂၢမ်းၸိူဝ်းၼၼ်ႉ ၵဝ်ၶႃႈတႅမ်ႈလူင်းတင်းမူတ်း။ ၶေႃႈၵႂၢမ်းဢွၼ်တၢင်းသုတ်း ဢၼ်ၵဝ်ၶႃႈၵူဝ်သေပိူၼ်ႈလႄႈ ႁဵတ်းယၢပ်ႇသေပိူၼ်ႈၼၼ်ႉ ပဵၼ်ၶေႃႈၵႂၢမ်းဢၼ်ဝႃႈ ပႅတ်ႈၵၼ် ဢမ်ႇၼၼ်ၵေႃႈ ၽႄတၢင်းၵၼ်။ မိူဝ်ႈတႄႇမၼ်း ၵဝ်ၶႃႈဢမ်ႇယွမ်းႁပ်ႉလႆႈသေဢိတ်း ဝၢႆးသေၵဝ်ၶႃႈလၢတ်ႈလႄႈႁဵတ်းၸွမ်းယဝ်ႉ ၵူၺ်းၵႃႈတိုၵ်ႉယွမ်းႁပ်ႉဢမ်ႇလႆႈမိူၼ်ၵဝ်ႇ လႄႈၵဝ်ၶႃႈၶိုၼ်းထၢမ်တူဝ်ၸဝ်ႈၵဝ်ႇၵဝ်ဝႃႈ ယွၼ်ႉသင်လႄႈၵဝ်သမ်ႉတိုၵ်ႉႁွင်ႉႁႆႈၸွမ်းၵူၼ်းဢၼ်ဢမ်ႇၼႃႇလူဝ်ႇၵဝ်လႃႇ။ ၵဝ်တိုၼ်းတေႁဵတ်းလႆႈၼႆယူႇ။ ဝၢႆးသေၼၼ်ႉၵေႃႈ မႄးၸႂ်လႆႈသေဝူၼ်ႉၶိုၼ်းဝႃႈ ဢမ်ႇမီးမၼ်းၵေႃႈ ႁၢင်ႈၵဝ်သမ်ႉဢမ်ႇပဵၼ်သင်ၼင်ႇၵွၼ်ႇၼႆ။ ဝၼ်းၼိုင်ႈ ၵဝ်ၶႃႈလႆႈႁူႉၶၢဝ်ႇဝႃႈ မၼ်းၸၢႆးတေၼႃႈႁိူၼ်းမႂ်ႇလႄႈ ၵဝ်ၶႃႈလႆႈတႅမ်ႈလိၵ်ႈ ႁူမ်ၸူမ်းလႄႈယွၼ်းသူးပၼ် ႁႂ်ႈၶႃသွင်ၵေႃႉမီးတၢင်းသိူဝ်းၸႂ် လႄႈၼႂ်းဝၼ်းမိူဝ်ႈၼႆႉ မၼ်းၸၢႆးတေႁူႉဝႃႈ ၵဝ်ၶႃႈယွၼ်းသူးပၼ်မၼ်းယူႇ။ ၶေႃႈမၢႆသွင် ဢၼ်ၵဝ်ၶႃႈ ဢမ်ႇၸၢင်ႈပဵၼ်မႄႈၵူၼ်းလႆႈယဝ်ႉၼၼ်ႉ ႁဵတ်းႁႂ်ႈၵဝ်ၶႃႈလႆႈယိၼ်းၸႂ်လဵၵ်ႉတႄႉတႄႉ။ ၵူၺ်းၵႃႈသေ ၵဝ်ၶႃႈပွင်ႇၸႂ်ဝႃႈ မၼ်းမီးလုၵ်ႈဢွၼ်ႇတင်းၼမ်တင်းလၢႆ တီႈၼႂ်းလုမ်ႈၾႃႉၼႆႉ တီႈဢၼ်လူဝ်ႇၵူၼ်းလုမ်းလႃး တီႈဢၼ်လူဝ်ႇၵူၼ်းၵဵပ်းလဵင်ႉ။ ယွၼ်ႉပိူဝ်ႈၼၼ်လႄႈ ၵဝ်ၶႃႈတေႁွင်ႉႁႆႈႁဵတ်းသင်ထႅင်ႈယဝ်ႉ။ မၼ်းတေႁဵတ်းႁႂ်ႈတူဝ်ၸဝ်ႈၵဝ်ႇၵႂႃႇၸူးလွင်ႈလပ်းသိင်ႇ ၶိုၼ်းထႅင်ႈၵမ်းၼိုင်ႈၵူၺ်းၼႆ။ ဝၢႆးသေၼၼ်ႉ 2 ပီ ၵဝ်ၶႃႈၵႂႃႇတီႈဝဵင်းဢွၼ်ႇ တီႈၼႂ်းမိူင်းပႃႇၵိသထၢၼ်။ ၶႃႈလႆႈႁပ်ႉၽူင်းတီႈၼႂ်းဝဵင်းမိသူဝ်းရီး။ မၼ်းမီးလုၵ်ႈဢွၼ်ႇၸၢႆးၵေႃႉၼိုင်ႈ ဢၼ်လူဝ်ႇၵူၼ်းၵဵပ်းလဵင်ႉ။ ၶႃႈၵေႃႈယွမ်းႁပ်ႉလႄႈ ဢဝ်မၼ်းၸၢႆးမႃးယူႇ။ ယွၼ်ႉပိူဝ်ႈၼၼ် မိူဝ်ႈသူယွမ်းႁပ်ႉလွင်ႈဢၼ်သူပဵၼ် လုမ်ႈၾႃႉလူင်ၼႆႉ တေတႅမ်ႈပိုၼ်းသူဝႆႉဢေႃႈ။ တင်းသဵင်ႈတင်းမူတ်းၼၼ်ႉ မၼ်းတႅမ်ႈတီႈႁဝ်းႁၢၼ်ႉၸႂ်ၸွမ်းၸၢတ်ႈပၢၼ်ႁဝ်း မွၵ်ႈၵႃႈႁိုဝ်ၵူၺ်း။ ၵဝ်ၶႃႈဢမ်ႇယၢမ်ႈၶႂ်ႈၼင်ႈၼိူဝ်တၢင်ႇလေႃႉထူဝ်းၸိူင်ႉၼႆ၊ ဢမ်ႇယၢမ်ႈဝူၼ်ႉဝႃႈတေလႆႈၼင်ႈၼိူဝ်တၢင်ႇၸိူဝ်းၼႆႉ။ ၸၢတ်ႈပၢၼ်ၼႆႉ ၺႃးၸၢမ်းယဝ်ႉ မၼ်းၵေႃႈတေၵႆႉၵႆႉၸၢမ်းႁဝ်းယူႇတႃႇသေႇ။ ၵဝ်ၶႃႈဢမ်ႇယၢမ်ႈမုင်ႈမွင်းတႃႇ ႁႂ်ႈၸၢတ်ႈပၢၼ်ၵဝ်ၶႃႈငၢႆႈ။ သင်ၸိူဝ်ႉဝႃႈသူမုင်ႈမွင်းတႃႇၸၢတ်ႈပၢၼ်သူ ႁႂ်ႈမၼ်းပေႃးငၢႆႈၸိုင်၊ ၵူၺ်းၵႃႈသင်ၸိူဝ်ႉဝႃႈ ၸၢတ်ႈပၢၼ်သူမၼ်းဢမ်ႇငၢႆႈမႃးမိူၼ်ၼင်ႇသူဢၢင်ႈဢၢၼ်းဝႆႉၼၼ်ႉလူး၊ သူၵေႃႈတေၼႄးၶိုၼ်းဝႃႈ ၸၢတ်ႈပၢၼ်သူဢမ်ႇလႆႈလွင်ႈၼႆၵူၺ်း။ ယွၼ်ႉၸၢတ်ႈပၢၼ်ၼႆႉ တေၵႆႉၵႆႉၺႃးၸၢမ်း၊ မၢင်ပွၵ်ႈၵေႃႈ မၼ်းၵေႃႈၸၢင်ႈလႆႈတႄႉယူႇ၊ မၢင်ပွၵ်ႈၵေႃႈဢမ်ႇလႆႈ။ ၸၢတ်ႈပၢၼ်ဢၼ်ဝႃႈၼၼ်ႉ မိူၼ်ၼႆၵူၺ်း။ သင်သူမေႃပွင်ႇၸႂ်ႁၢၼ်ႉၸႂ်ၸွမ်းမၼ်းၵေႃႈ တေဢူဝ်းၶေးယူႇ။ ဢမ်ႇဝႃႈသူတေၵူဝ် ဢမ်ႇဝႃႈသူတေႁႆႈ ဢမ်ႇပဵၼ်သင်ၵူၺ်း၊ ယႃႇပေယွမ်းသုမ်းပႅတ်ႈၵူၺ်းလႃႈ။ လွင်ႈတူၵ်းသုမ်းၼၼ်ႉ ပဵၼ်လွင်ႈထမ်ႇမတႃႇၵူၺ်း။ ပေႃးလူမ်ႉယဝ်ႉၵေႃႈ လုၵ်ႉၶိုၼ်းသေ။ သင်ၸိူဝ်ႉဝႃႈ လူမ်ႉလၢႆလၢႆပွၵ်ႈၵေႃႈ မၼ်းၵေႃႈတေယၢမ်ႈၵႂႃႇႁင်းၵူၺ်းမၼ်း။ မၼ်းမီးၵူၼ်းတင်းၼမ် တီႈၼႂ်းလုမ်ႈၾႃႉၼႆႉ ဢၼ်ၶႂ်ႈမီးၸၢတ်ႈပၢၼ်ၶိုၵ်ႉၶႅမ်ႉ မၢၵ်ႈမီးလီပဵၼ်၊ ၵူၺ်းၵႃႈ ၸွင်ႇၶဝ်သမ်ႉမီးပၢႆးဝူၼ်ႉ ဢၼ်တႃႇတေႁႂ်ႈတူဝ်ၸဝ်ႈၵဝ်ႇၶဝ် မၢၵ်ႈမီးလီပဵၼ်ႁႃႉ။ ၸွင်ႇၶဝ်သမ်ႉမီးလွင်ႈယိူၼ်ႉၵၼ်ႈ မိူၼ်ၼင်ႇၵူၼ်းၸိူဝ်းဢၼ်မၢၵ်ႈမီးလီပဵၼ်ၼၼ်ႉႁႃႉ။ တၢင်းၶတ်းၸႂ်ၶဝ်လူး ၸွင်ႇပႃႈပဵင်းပေႃးၼႄႇ။ ႁႂ်ႈသုတ်ႇလူမ်းႁၢႆၸႂ်ၶဝ်ႈလိုၵ်ႉလိုၵ်ႉသေ ဢွၵ်ႇမႃး။ ၸၢတ်ႈပၢၼ်သူၼၼ်ႉ ယႃႇပေႁႂ်ႈမၼ်းတၢႆ ဢွၼ်တၢင်းသူတေတၢႆၼၼ်ႉ။ ၸၢတ်ႈပၢၼ်သူၼၼ်ႉ ႁႂ်ႈမၼ်းၵိုင်ႇၵႃႈမၼ်းလႄႈ ယွမ်းႁပ်ႉတူဝ်ၸဝ်ႈၵဝ်ႇသူႁႂ်ႈလႆႈလႄႈ လွင်ႈဢၼ်သူမီးသူပဵၼ်ယူႇၼၼ်ႉ ၶတ်းၸႂ်လုမ်းလႃး တူၺ်းထိုင်တူဝ်ၸဝ်ႈၵဝ်ႇသူလီလီ။ လွင်ႈမူၼ်ႈသိူဝ်းဢၼ်တႄႉမၼ်းၼၼ်ႉ ယူႇတီႈလွင်ႈႁဵတ်းသၢင်ႈၵူၺ်း။ ယွၼ်ႉပိူဝ်ႈၼၼ် ႁၢၼ်ႉၸႂ်ၸွမ်းလွင်ႈဢၼ်တိုၵ်ႉမီးသၢႆၸႂ်ယူႇလႄႈ ယူႇၸွမ်းၶၢဝ်းယၢမ်းမိူဝ်ႈလဵဝ်ၼမ်ၼမ်။ ၶေႃႈၵႂၢမ်း မူဝ်းၼီးပႃး မႃးသႃးရီး။ ၶႃႈၸၢႆးၵွၼ်းၶိူဝ်း ပိၼ်ႇသဵင်တႆးဝႆႉၶႃႈ။ သင်ၸိူဝ်ႉဝႃႈ တႆးၵေႃႉတႆးသဵဝ်ႇၶဝ် ၵျိူၵ်ႈဝီႇတီႇဢူဝ်းႁူဝ်ၼႆႉၼႆၵေႃႈ ယႃႇလိုမ်းတဵၵ်း သပ်ႉသၶရၢႆႉ တဵၵ်းပၼ်ႁႅင်း လႄႈ သင်ၸိူဝ်ႉမီးတၢင်းႁၼ်ထိုင် ၶွမ်ႇမႅၼ်ႉၼႆၵေႃႈ ၶွမ်ႇမႅၼ်ႉတၢင်းတႂ်ႈၼႆႉလႆႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။